ဢေႃႈၶႃႈၼေႃႈ မိူဝ်ႈၼႆႉၵေႃႈ သွၼ်ပၼ်လိၵ်ႈတႆးၼႆႉထႅင်ႈၶႃႈၼေႃႈ။ ဝၼ်းၼႆႉဝၼ်းဢွတ်ႇၶႃႈ သွၼ်ပၼ်လၢႆလၢႆၶႃႈ။ 13 ၵွၼ်ႇၼေႃႈ။ ဢေ သ မ မေႃ၊ ဢေ သ မ ယၵ်း မေႃႇ၊ ဢေ သ မ ယၵ်းၸမ်ႈ မေႃႈ၊ ဢေ သ မ ၸမ်ႈၼႃႈ မေႃး၊ ဢေ သ မ ၸမ်ႈတႂ်ႈ မေႃႉ၊ ဢေ သ မ ယၵ်းၶိုၼ်ႈ မေႃႊ။ မေႃ မေႃႇ မေႃႈ မေႃး မေႃႉ မေႃႊ။ 14 ၵွၼ်ႇၼေႃႈ။ ဢေ သ ယ ဢ ယေႃ၊ ဢေ သ ယ ဢ ယၵ်း ယေႃႇ၊ ဢေ သ ယ ဢ ယၵ်းၸမ်ႈ ယေႃႈ၊ ဢေ သ ယ ဢ ၸမ်ႈၼႃႈ ယေႃး၊ ဢေ သ ယ ဢ ၸမ်ႈတႂ်ႈ ယေႃႉ၊ ဢေ သ ယ ဢ ယၵ်းၶိုၼ်ႈ ယေႃႊ။ ယေႃ ယေႃႇ ယေႃႈ ယေႃး ယေႃႉ ယေႃႊ။ 15 ၵွၼ်ႇၼေႃႈ။ ဢေ သ လ ဢ လေႃ၊ ဢေ သ လ ဢ ယၵ်း လေႃႇ၊ ဢေ သ လ ဢ ယၵ်းၸမ်ႈ လေႃႈ၊ ဢေ သ လ ဢ ၸမ်ႈၼႃႈ လေႃး၊ ဢေ သ လ ဢ ၸမ်ႈတႂ်ႈ လေႃႉ၊ ဢေ သ လ ဢ ယၵ်းၶိုၼ်ႈ လေႃႊ။ လေႃ လေႃႇ လေႃႈ လေႃး လေႃႉ လေႃႊ။ 16 ၶႃႈၼေႃႈ။ ဢေ သ လ ဢ လေႃ၊ ဢေ သ လ ဢ ယၵ်း လေႃႇ၊ ဢေ သ လ ဢ ယၵ်းၸမ်ႈ လေႃႈ၊ ဢေ သ လ ဢ ၸမ်ႈၼႃႈ လေႃး၊ ဢေ သ လ ဢ ၸမ်ႈတႂ်ႈ လေႃႉ၊ ဢေ သ လ ဢ ယၵ်းၶိုၼ်ႈ လေႃႊ။ လေႃ လေႃႇ လေႃႈ လေႃး လေႃႉ လေႃႊ။ ဢေ သ ဝ ဢ ဝေႃ၊ ဢေ သ ဝ ဢ ယၵ်း ဝေႃႇ၊ ဢေ သ ဝ ဢ ယၵ်းၸမ်ႈ ဝေႃႈ၊ ဢေ သ ဝ ဢ ၸမ်ႈၼႃႈ ဝေႃး၊ ဢေ သ ဝ ဢ ၸမ်ႈတႂ်ႈ ဝေႃႉ၊ ဢေ သ ဝ ဢ ယၵ်းၶိုၼ်ႈ ဝေႃႊ။ ဝေႃ ဝေႃႇ ဝေႃႈ ဝေႃး ဝေႃႉ ဝေႃႊ။ 18 ၶႃႈၼေႃႈ။ ဢေ သ ႁ ဢ ႁေႃ၊ ဢေ သ ႁ ဢ ယၵ်း ႁေႃႇ၊ ဢေ သ ႁ ဢ ယၵ်းၸမ်ႈ ႁေႃႈ၊ ဢေ သ ႁ ဢ ၸမ်ႈၼႃႈ ႁေႃး၊ ဢေ သ ႁ ဢ ၸမ်ႈတႂ်ႈ ႁေႃႉ၊ ဢေ သ ႁ ဢ ယၵ်းၶိုၼ်ႈ ႁေႃႊ။ ႁေႃ ႁေႃႇ ႁေႃႈ ႁေႃး ႁေႃႉ ႁေႃႊ။ 19 ၶႃႈၼေႃႈ။ ဢေ သ ဢ ဢ ဢေႃ၊ ဢေ သ ဢ ဢ ယၵ်း ဢေႃႇ၊ ဢေ သ ဢ ဢ ယၵ်းၸမ်ႈ ဢေႃႈ၊ ဢေ သ ဢ ဢ ၸမ်ႈၼႃႈ ဢေႃး၊ ဢေ သ ဢ ဢ ၸမ်ႈတႂ်ႈ ဢေႃႉ၊ ဢေ သ ဢ ဢ ယၵ်းၶိုၼ်ႈ ဢေႃႊ။ ဢေႃ ဢေႃႇ ဢေႃႈ ဢေႃး ဢေႃႉ ဢေႃႊ။ ဝေႃႇငဝ်ႈငုၼ်းၶႃႈၼေႃႈ။ မေႃ မေႃႇ မေႃႈ မေႃး မေႃႉ မေႃႊ။ 14 ၶႃႈၼေႃႈ။ ယေႃ ယေႃႇ ယေႃႈ ယေႃး ယေႃႉ ယေႃႊ။ 15 ၶႃႈၼေႃႈ။ လေႃ လေႃႇ လေႃႈ လေႃး လေႃႉ လေႃႊ။ 16 ၶႃႈ။ လေႃ လေႃႇ လေႃႈ လေႃး လေႃႉ လေႃႊ။ 17 ၶႃႈၼေႃႈ။ ဝေႃ ဝေႃႇ ဝေႃႈ ဝေႃး ဝေႃႉ ဝေႃႊ။ 18 ၶႃႈၼေႃႈ။ ႁေႃ ႁေႃႇ ႁေႃႈ ႁေႃး ႁေႃႉ ႁေႃႊ။ 19 ၶႃႈၼေႃႈ။ ဢေႃ ဢေႃႇ ဢေႃႈ ဢေႃး ဢေႃႉ ဢေႃႊ။ ဢေႃႈၶႃႈၼေႃႈ သွၼ်ၵႂႃႇၸွမ်းဝႆႉ မႂ်ႇဢွတ်ႇၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။